မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 8 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶူးဝႃးဝုၼ်းၸုမ်ႉ သင်ႇဝႆႉ ၵွၼ်ႇပႆႇပွၵ်ႈၶိုၼ်းမိူင်းတႆး ႁႂ်ႈႁဵတ်းဝႆႉပၼ်ၵႂၢမ်းတႃႇသႂ်ႇၶၢပ်ႈတူဝ်မၼ်းၸဝ်ႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းၶႄႇၵူဝ်းၵၢင်ႉ ၵဵပ်းသိုၵ်းမႂ်ႇတီႈမိူင်းယေႃ ယွၼ်းပႃးၵူၼ်းၼုမ်ႇတႆး။ ႁူဝ်ၶေႃႈၶၢဝ်ႇထီႉသၢမ် မိၼ်းဢွင်ႇလၢႆႇ တေဢွၵ်ႇၶၢဝ်းတၢင်းၵႂႃႇမိူင်းဝႅတ်ႉၼၢမ်း။ ႁူဝ်ၶေႃႈၶၢဝ်ႇထီႉသီႇ ၵေႃႉသိုၵ်း PNLA ဢွၼ်ဢဝ်မုင်ႉႁေႃႁိူၼ်း ႁူမ်ႈၵူၼ်း 78 ၵေႃႉ ယွမ်းတူဝ်ၸူး RCSS/SSA လႄႈ ၽူႈမီးပုၼ်ႈၽွၼ်း တွၼ်ႈငိုၼ်းၼိုင်ႈၵေႃႉ 500,000 ပျႃး ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၶူးဝႃးဝုၼ်းၸုမ်ႉ သင်ႇဝႆႉ ၵွၼ်ႇပႆႇပွၵ်ႈၶိုၼ်းမိူင်းတႆး ႁႂ်ႈႁဵတ်းဝႆႉပၼ်ၵႂၢမ်းတႃႇသႂ်ႇၶၢပ်ႈတူဝ်မၼ်းၸဝ်ႈ ၼႆၸွမ်းၵၼ်ၶႃႈ။ မိူဝ်ႈလဵဝ် သိၼ်ထမ်းၸဝ်ႈၶူးဝႃးဝုၼ်းၸုမ်ႉ ႁွတ်ႈထိုင် တိုဝ်းၵမ်တြႃးဝႆႉတီႈမိူင်းပူႇတၢၼ်ႇ။ ၵွၼ်ႇမၼ်းၸဝ်ႈပႆႇပွၵ်ႈၶိုၼ်းမိူင်းတႆးၼႆႉ မၼ်းၸဝ်ႈႁႂ်ႈလုၵ်ႈၼွင်ႉပွင်ပၢႆး ၸုမ်းၵေႃႇပွင်ၵၢၼ်သႃႇသၼႃႇ တီႈမိူင်းၽူင်း ႁဵတ်းဝႆႉပၼ်ၵႂၢမ်းမၼ်းၸဝ်ႈ ႁႂ်ႈယဝ်ႉတူဝ်ႈဝႃႈၼႆ။ လိူဝ်ၼၼ်ႉ မၼ်းၸဝ်ႈသင်ႇဝႆႉပႃးလၢႆလၢႆပိူင်ၼႆၶႃႈ။ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆႉ လိူဝ်သေၸိုဝ်ႈလိုဝ်းၼႂ်းမိူင်းတႆး မိူင်းမၢၼ်ႈပတ်းပိုၼ်ႉယဝ်ႉ လိုဝ်းလင်ထိုင်လၢႆၸိုင်ႈမိူင်း။ မိူဝ်ႈလဵဝ် မၼ်းၸဝ်ႈတိုဝ်းၵမ်တြႃးဝႆႉယူႇတီႈမိူင်းပူႇတၢၼ်ႇ။ ဢၼ်လၢၵ်ႇလၢႆးတႄႉ ၵွၼ်ႇမၼ်းၸဝ်ႈပႆႇထိုင်ၼႆႉ သင်ႇဝႆႉႁႂ်ႈႁဵတ်းၵႂၢမ်းတႃႇသႂ်ႇၶၢပ်ႈၶွၼ် မၼ်းၸဝ်ႈႁႂ်ႈယဝ်ႉတူဝ်ႈဝႃႈၼႆဝႆႉ။ ၵွၼ်ႇမၼ်းၸဝ်ႈပႆႇၵႂႃႇမိူင်းပူႇတၢၼ်ႇ ၵမ်းလိုၼ်းၼႆႉ မၼ်းၸဝ်ႈသင်ႇၵေႃႇပွင်ၵၢၼ်လုၵ်ႈၼွင်ႉပွင်ပၢႆးဝႆႉဝႃႈ ႁႂ်ႈႁဵတ်းဝႆႉ ဢုမ်ႇမႆႉသၵ်းယႂ်ႇလူင်ဢၼ်ၼိုင်ႈ တႃႇၵဵပ်းၶၢပ်ႈတူဝ်မၼ်းၸဝ်ႈၼႆယူႇ။ ၵဵဝ်ႇလူၺ်ႈလွင်ႈၼႆႉ သိၼ်ထမ်းၶူးဝႃးဝုၼ်းၸုမ်ႉ ႁႂ်ႈႁဵတ်းၵႂၢမ်းမႆႉသၵ်းဝႆႉၼႆႉ တၵႃႇသတ်ႉထႃးမၢင်ၸိူဝ်းၵေႃႈ ဢွၼ်ၵၼ်တူၵ်းၸႂ် ထၢင်ႇဝႃႈ ၸဝ်ႈၶူးဝႃးဢမ်ႇယူႇလီတီႈမိူင်းပူႇတၢၼ်ႇၼႆယဝ်ႉ။ လုၵ်ႈၼွင်ႉပွင်ပၢႆး ၸဝ်ႈၶူးဝႃးဝုၼ်းၸုမ်ႉၵေႃႉၼိုင်ႈ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ သိၼ်ထမ်းၶူးဝႃးဝုၼ်းၸုမ်ႉ ယူႇလီယူႇ၊ မၼ်းၸဝ်ႈယင်းတႅမ်ႈလိၵ်ႈသူင်ႇၸူးၵေႃႇပွင်ၵၢၼ်မၼ်းၸဝ်ႈ ၼႂ်းလိူၼ်ၼႆႉ ဢမ်ႇထိုင်တီႈလႆႈမႆႈၸႂ်သင်ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၸဝ်ႈၶူးၺႃႇၼသီႇရိ ၸဝ်ႈမၢၼ်ႇတႃႈဢွၼ်ႇ လၢတ်ႈဝႆႉၼင်ႇၼႆ။ ၶူးဝႃးပေႃႈသင်ႇဝႆႉ ၸဵမ်မိူဝ်ႈမၼ်းၸဝ်ႈ ဢထိထၢၼ်ႇၶဝ်ႈထမ်ႈ 3 ပီ 3 လိူၼ် 3 ဝၼ်း တီႈထမ်ႈမိူင်းၵႅတ်ႇၼၼ်ႉၼႃႇ။ ၸဵမ်မိူဝ်ႈ 2019 ပုၼ်ႉယဝ်ႉ လၢတ်ႈမႃးႁိုင်ယဝ်ႉ မိူဝ်ႈလဵဝ် ႁဵတ်းမႃးပဵၼ်မဵဝ်းပဵၼ်မဵဝ်းၼၼ်ႉၼႃႇ။ လင်ၵျွင်းတႃႇတေဝႆႉၵႂၢမ်းၼၼ်ႉၵေႃႈယဝ်ႉႁေ မၢၵ်ႇႁိၼ်လူင်တႃႇတေၵႂႃႇဝႆႉတီႈၼၼ်ႈၵေႃႈယဝ်ႉႁေ မိူဝ်ႈလဵဝ်ၼႆႉ ၶဝ်တိုၵ်ႉႁၢင်ႈႁႅၼ်း ပဵၵ်ႉၶမ်းၵႂၢမ်း ဢမ်ႇၸႂ်ႈဝႃႈ တီႈၼွၼ်းသီႇလွၼ်ႇ ဢမ်ႇၸႂ်ႈၼႆလႄႈ ၵွပ်ႈၼၼ် တေပဵၼ်ဢၼ်ၼင်ႇ မိူဝ်ႈလဵဝ် ဢုမ်ႇတႃႇၵဵပ်းၶၢပ်ႈၶွၼ် ၸဝ်ႈၶူးဝႃးဝုၼ်းၸုမ်ႉတႄႉ ၶူင်ဢွၵ်ႇပိူင်ၽၢင် ႁဵတ်းသၢင်ႈၸွမ်းဝႆႉ ပဵၼ်ၶၵ်ႉပဵၼ်တွၼ်ႈ မိူၼ်ၼင်ႇ ပလၢင်ႇတီႈဝၢင်းဢုမ်ႇမၼ်းလႄႈသင် ဢၼ်မုင်းဢၼ်ႁူမ်ႇမၼ်း မူႉၼိမၼ်းၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ တဵၵ်းၶမ်းၵႂၢမ်းၼၼ်ႉၵေႃႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ တိုၼ်းမၵ်းၸိုဝ်ႈသင်ႇၶ တူၼ်လႂ်တူၼ်ၼၼ်ႉၵမ်းသိုဝ်ႈ။ ၼႂ်းလိူၼ်ထူၼ်ႈ 8 ၼႆႉၵူၺ်း ၸဝ်ႈၶူးဝႃးဝုၼ်းၸုမ်ႉ ယင်းတႅမ်ႈလိၵ်ႈထိုင် လုၵ်ႈၼွင်ႉပွင်ပၢႆး ၼႂ်းမိူင်းတႆး ဝႆႉလၢႆၵမ်းယူႇ။ ၼႂ်းၽိုၼ်လိၵ်ႈမၼ်းၸဝ်ႈၼၼ်ႉ သင်ႇပႃးၵေႃႇပွင်ၵၢၼ်မၼ်းၸဝ်ႈဝႆႉဝႃႈ ႁူၼ်ႁၢင်ႈၸဝ်ႈၽြႃးၸၢင်းလွင်း ၼႂ်းဝိႁၢၼ်သိပ်းသွင်ပၼ်းၼႃး ႁိမ်းၵွင်းမူးပူႇတႃႇဢူဝ်ႇ မိူင်းၽူင်းၼၼ်ႉ ႁႂ်ႈမႄးၵုမ်းလုမ်းလႃးသေ တိတ်းပၼ်မၢၼ်ႇၵႅဝ်ႈ။ ပႃးဝႆႉထႅင်ႈဝႃႈ ၼႂ်းၶၢဝ်းတၢင်း 3 ပီ ႁႂ်ႈၵေႃႇႁူၼ်ႁၢင်ႈၽြႃး 1129 သူႇ လႄႈ ၵွင်းမူးႁဵင်ပၢႆၼႂ်းၼၼ်ႉ ႁႂ်ႈပဵၼ်ပိူင်ၽၢင်ၵွင်းမူး သီတွၼ်းလိူင်း 100 သူႇ၊ ၵွင်းမူးၵၢတ်ႇၵူႇ 100 သူႇ၊ ၵွင်းမူးဢၼ်မိူၼ်ၼင်ႇ ၵျွင်းၽၵ်းႁိ 100 သူႇ၊ ၵွင်းမူးၸွမ်ၸဵင် 100 သူႇ၊ ၵွင်းမူးမူၺ်ႇတေႃႇႁူဝ်လိုင်း 100 သူႇ၊ ၵွင်းမူးထၢတ်ႈၸွမ်ႁူင် 100 သူႇ၊ ၵွင်းမူးၵၢတ်ႇၽီ 100 သူႇ၊ ၵွင်းမူးထၢတ်ႈႁူၺ်ႈႁိင်ႇ 100 သူႇ။ လိူဝ်သေၼၼ်ႉ ႁဵတ်းမိူၼ်ထၢတ်ႈတွၼ်းလိူင်းတင်းမူတ်း ၵွင်းမူးႁႂ်ႈမီး 1029 သူႇ ဝႃႈၼႆၶႃႈ။ တႃႇၵေႃႇသၢင်ႈၵွင်းမူးလႄႈ ၽြႃးၸိူဝ်းၼၼ်ႉ မၼ်းၸဝ်ႈတူၵ်းၸိုဝ်ႈမၵ်းမၼ်ႈ ၵူၼ်းႁဵတ်းသၢင်ႈမၼ်းဝႆႉၵမ်းသိုဝ်ႈ။ ပႃးၸဵမ်သင်ႇၶၸဝ်ႈ ဢၼ်တေလႆႈဢွၼ်ၶိုင်ၵေႃႈ တူၵ်းၸိုဝ်ႈပႃး ႁႂ်ႈတေႁဵတ်းၵႂႃႇ လိူၼ်ၸဵင်မႂ်ႇ 3 ၶမ်ႈ ဢၼ်တေထိုင်ၼႆႉၼႆ ၼႂ်းၽိုၼ်လိၵ်ႈမၼ်းၸဝ်ႈတႅမ်ႈဝႆႉ။ ဢၼ်ပဵၼ်ၵႂၢမ်းတႃႇသႂ်ႇၶၢပ်ႈၶွၼ်မၼ်းၸဝ်ႈတႄႉ ငိုၼ်းလူႇတဵမ်ထူၼ်ႈယဝ်ႉလႄႈ ၵေႃႇပွင်ၵၢၼ်ၸိူဝ်းႁပ်ႉငိုၼ်းလူႇ ပိုၼ်ၽၢဝ်ႇ ၶိုၼ်းႁပ်ႉငိုၼ်း မိူဝ်ႈၼႂ်းဝၼ်းထီႉ 28 လိူၼ် 2026 တင်းမူတ်း လႆႈဝႆႉငိုၼ်းထႆး 476,000 ပၢႆလႄႈ ငိုၼ်းမၢၼ်ႈသႅၼ်ႁွမ် 154,070,000 ပၢႆ။ ၽၢင်ႁၢင်ႈၵႂၢမ်းၸဝ်ႈၶူးဝႃးဝုၼ်းၸုမ်ႉၼၼ်ႉ ၵေႃႇပွင်ၵၢၼ်ထၢႆႇႁၢင်ႈတၢင်ႇၼႄဝႆႉ ႁႂ်ႈၵူၼ်းတင်းၼမ်လႆႈႁၼ်ၼိူဝ်ဢွၼ်ႊလၢႆႊ။ ယွၼ်ႉဝႃႈ ပေႃးထိုင်မႃးၶၢဝ်းယၢမ်းၸႂ်ႉတိုဝ်းတႄႉတႄႉၼၼ်ႉ ၵူဝ်ၵူႈၵေႃႉတေဢမ်ႇတၼ်းလႆႈႁၼ်ၸွမ်းဝႃႈၼႆ။ ၵေႃႇပွင်ၵၢၼ်ဢၼ်ႁပ်ႉႁဵတ်းၵႂၢမ်းၶူးဝႃး လၢတ်ႈဝႃႈ ၸွမ်းၼင်ႇၵႂၢမ်းထုင်းမီးဝႆႉဝႃႈ လွင်ႈၸႃႉဢမ်ႇထၢမ်ႁႃၼႆၼၼ်ႉ သင်ဝႃႈဝၼ်းၼိုင်ႈ ၶူးဝႃးသိၼ်ထမ်းလူႉလွၼ်ႇၵႂႃႇၼႆ တႃႇတေလႆႈႁၼ်ၵႂၢမ်းမၼ်းၸဝ်ႈၼႆႉ ဢမ်ႇငၢႆႈယဝ်ႉ။ ၸင်ႇၼၼ် မိူဝ်ႈၽွင်းတိုၵ်ႉသၢင်ႈယူႇၼႆႉ ၸင်ႇဢဝ်ႁၢင်ႈမၼ်းၼႄဝႆႉဝႃႈၼႆ။ ပီၼႆႉ ၸဝ်ႈၶူးဝႃးဝုၼ်းၸုမ်ႉ ဢႃႇယုထူၼ်ႈထိုင် 62 ပီ မိူဝ်ႈၼႂ်းဝၼ်းထီႉ 5 1 လိူၼ် 2026 မၢင်တီႈၵေႃႈ ၼပ်ႉပီတႆးပီထႆး ဢမ်ႇသွၼ်ႇမႅၼ်ႈယၢမ်းလဵဝ်ၵၼ်သေ ဢႃႇယုမၼ်းၸဝ်ႈ ထူၼ်ႈထိုင် 63 ယဵပ်ႇၶဝ်ႈ 64 ယဝ်ႉၼႆၵေႃႈမီး။ ဝၢႆးမၼ်းၸဝ်ႈမႃးမႅတ်ႉတႃႇတြႃးပၼ်တၵႃႇသတ်ႉထႃး ပၢင်ဝၼ်းၵိူတ်ႇမၼ်းၸဝ်ႈတီႈမိူင်းၽူင်းယဝ်ႉ ယေႃးၶိင်းၵႂႃႇမိူင်းတႆးမိူင်းမၢၼ်ႈထႅင်ႈလၢႆတီႈ။ ဝၢႆးၼၼ်ႉၵေႃႈ ယေႃးၶိင်းၵႂႃႇမိူင်းပူႇတၢၼ်ႇ။ ႁဵတ်းသင်လႄႈ မၼ်းၸဝ်ႈၵႂႃႇမိူင်းပူႇတၢၼ်ႇၼႆၼၼ်ႉတႄႉ ၸဝ်ႈၶူးၺႃႇၼသီႇရိ ၸဝ်ႈမၢၼ်ႇတႃဢွၼ်ႇ လၢတ်ႈၼႄဝႆႉ။ ၶူးဝႃးပေႃႈယၢမ်ႈလၢတ်ႈဝႆႉ မိူဝ်ႈမၼ်းၸဝ်ႈပႆႇၵႂႃႇ တေဢၢၼ်းၵႂႃႇယူႇထိုင်ၼႃႈၶဝ်ႈဝႃႇ တေၵႂႃႇဢထိတ်ႉထၢၼ်ႇတီႈပုၼ်ႉသေ ၶဝ်ႈၵမ်တီႈပုၼ်ႉ။ တီႈပုၼ်ႉတႄႉ ၸဝ်ႈႁေႃၶမ်းမိူင်းပူႇတၢၼ်ႇ တိုၼ်းပၢင်းဝႆႉတႃႇသေႇၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ မီးၼႃႈၵၢၼ်လႄႈပၢင်းမႃး ဢမ်ႇၸႂ်ႈ။ ပေႃးၶူးဝႃးပေႃႈႁဝ်း တူဝ်တၼ်းမိူဝ်ႈလႂ် ၶႂ်ႈၵႂႃႇယင်ႉၵႂႃႇလိုဝ်ႈ ၶႂ်ႈၵႂႃႇၵျၢင်ႉၵမ်မိူဝ်ႈလႂ်ၼႆၵေႃႈ ၼႆႉတႄႉ မီးတီႈၽၢႆႇၶူးဝႃးပေႃႈႁဝ်းၵူၺ်း လၢတ်ႈၼင်ႇၼႆ။ တႃႇၵူၼ်းၼိုင်ႈၶိူဝ်း ပေႃးတေသိုပ်ႇၵိုၵ်းလုမ်ႈၾႃႉၵႂႃႇၼၼ်ႉ တၵ်းလူဝ်ႇသၢင်ႈပိုၼ်းဝႆႉၼမ်ၼမ်။ ၼႂ်းတွၼ်ႈၵၢၼ်သၢင်ႈပိုၼ်းၼၼ်ႉၵေႃႈ မီးလၢႆၶၵ်ႉတွၼ်ႈ ပႃးၸဵမ် ၽိင်ႈၵိၼ်ၽိင်ႈယူႇလႄႈ ပႃးၸဵမ် ၽိင်ႈၶိူဝ်းယမ် ၶိူဝ်းလႂ်ၶိူဝ်းၼၼ်ႉ။ မိူင်းတႆးႁဝ်းၵေႃႈ တႃႇတေသၢင်ႈပိုၼ်းၵိုၵ်းလုမ်ႈၾႃႉၼၼ်ႉ တၵ်းလူဝ်ႇမီးလွင်ႈၵမ်ႉထႅမ်လၢႆၽၢႆႇ ဢၼ်ႁဵတ်းႁႂ်ႈၵူၼ်းလုမ်ႈၾႃႉႁူႉၸၵ်းတႆးၼမ်ၵေႃႈ ပႃးၽိင်ႈၶိူဝ်းယမ်။ ၸင်ႇၼၼ်လႄႈ ဢၼ်ၸဝ်ႈသိၼ်ထမ်းၶူးဝႃးပေႃႈဢွၼ် ၼမ်းႁဵတ်းၵၢၼ်လီၵွင်းမူး သၢင်ႈဢွင်ႈတီႈသႃႇသၼႃႇၸိူဝ်းၼႆႉၵေႃႈ မိူၼ်တင်းသၢင်ႈပိုၼ်းၼင်ႇၵဝ်ႇၼႆ ၽူႈတူင်ႉၼိုင်ၸွမ်းၼႂ်းၵၢၼ်သႃႇသၼႃႇၸဝ်ႈၼိုင်ႈ လၢတ်ႈၼင်ႇၼႆ ၼႆၶႃႈဢေႃႈ။ တေလႆႈဝႃႈ ပဵၼ်ဢၼ်တူၵ်းၸႂ်တႄႉတႄႉၶႃႈၼေႃႈ ၶူးဝႃးပေႃႈသင်ႇႁဵတ်းၵႂၢမ်းဝႆႉၼႆၶႃႈ။ သိုပ်ႇသေၼႆႉယဝ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းၶႄႇၵူဝ်းၵၢင်ႉ ၵဵပ်းသိုၵ်းမႂ်ႇတီႈမိူင်းယေႃ ယွၼ်းပႃးၵူၼ်းၼုမ်ႇတႆးၼႆ ၸွမ်းၵၼ်ၶႃႈ။ သိုၵ်းၶႄႇၵူဝ်းၵၢင်ႉ MNDAA ၸိူဝ်းတူင်ႉၼိုင်ပၼ်ၵၢၼ်ၶွပ်ႈငမ်းယူႇၼႂ်းပိုၼ်ႉတီႈထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ သင်ႇၵၢင်ႉၵႄႇ ၽူႈမီးပုၼ်ႈၽွၼ်း ႁႃပၼ်ၵူၼ်းၼႂ်းဢိူင်ႇၼႂ်းဝၢၼ်ႈ တႃႇႁၢပ်ႇၵၢၼ်သိုၵ်းဝႃႈၼႆ။ မိူဝ်ႈၼႂ်းဝၼ်းထီႉ 17 8 လိူၼ် 2026 ၼႆႉ ၽူႈယႂ်ႇၵူၼ်းလူင် ၵၢင်ႉၵႄႇဝၢၼ်ႈလွႆၶေႃး ဝၢၼ်ႈၵွင်းၵၢင် ဝၢၼ်ႈပၢင်ၼႃး ဝၢၼ်ႈႁူဝ်ႁူၺ်ႈ ဝၢၼ်ႈလွႆတေႃး ၼႂ်းထုင်ႉမိူင်းယေႃ ၺႃးသိုၵ်းၶႄႇၵူဝ်းၵၢင်ႉ ႁွင်ႉၵႂႃႇဢုပ်ႇဢူဝ်း ၸီႉသင်ႇႁႂ်ႈႁႃပၼ်ၵူၼ်းၶဝ် တႃႇႁၢပ်ႇထၢမ်းၵၢၼ်သိုၵ်း။ ၵူၼ်းမိူင်းၵေႃႉယူႇဝႆႉၼႂ်းပိုၼ်ႉတီႈထုင်ႉမိူင်းယေႃ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ၶဝ်ယွၼ်းႁႂ်ႈပူႇၵႄႇႁႃၵူၼ်းၵႂႃႇတႅၼ်း ၵူၼ်းၵဝ်ႇၸိူဝ်းပၢႆႈတပ်ႉၵႂႃႇၸိူဝ်းၼၼ်ႉဢေႃႈ။ မိူဝ်ႈၼႂ်းပီ 2026 ၼႆႉၵူၺ်း ၶဝ်ယွၼ်းမႃးပဵၼ်တၢင်းၵၢၼ်ၸိူင်ႉၼႆၼႆႉ မီးၵႂႃႇသွင်သၢမ်ပွၵ်ႈယဝ်ႉ။ ၵူၺ်းၵႃႈ ၶီႈၶႃႈယႃႈၽိၼ်ႇ ၵူၼ်းၸိူဝ်းဢၼ်ၶဝ်ၺွပ်းၵႂႃႇႁေႁဵတ်းသိုၵ်းၼၼ်ႉတႄႉ ၼမ်ၼႃႇယဝ်ႉၶႃႈ။ မိူဝ်ႈလဵဝ် ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈ ဢွၼ်ၵၼ်တွပ်ႇလၢတ်ႈဝႆႉဝႃႈ သိုၵ်းဝႃႉဢမ်ႇပၼ်ၵႂႃႇႁဵတ်းသိုၵ်းၶႄႇၼႆလႄႈ ဢဝ်ယဵၼ်ဝႆႉယူႇဝႃႈၼႆ။ ၼႂ်းထုင်ႉမိူင်းယေႃၼႆႉ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 မႃး မီးၸုမ်းသိုၵ်းဝႃႉ ၸုမ်းသိုၵ်းၶႄႇၵူဝ်းၵၢင်ႉ ၸုမ်းသိုၵ်းၶၢင် လႄႈ ၸုမ်းသိုၵ်းလွႆ တၢင်ႇယူႇသဝ်းတူင်ႉၼိုင် ပၼ်ၵၢၼ်ၽွင်းငမ်းဝႆႉၼႆ ၵူၼ်းပိုၼ်ႉတီႈတႄႉ လၢတ်ႈၼင်ႇၼႆ။ ၸူဝ်ႈသိုၵ်းဝႃႉမႃးယူႇၶိုၼ်းၼႂ်းထုင်ႉမိူင်းယေႃၼႆႉ သိုၵ်းၶႄႇၵူဝ်းၵၢင်ႉၶဝ် ဢမ်ႇပေႃးႁတ်းၵဵပ်းသိုၵ်းႁႅင်းၵႃႈႁိုဝ် ႁိုင်မွၵ်ႈ 2 ပီယဝ်ႉဢေႃႈ။ သိုၵ်းၶၢင်ၶဝ်ၵေႃႈ ၵဵပ်းၵူၼ်းၶၢင်ၶဝ်ၵူၺ်း၊ သိုၵ်းလွႆၵေႃႈ ဢဝ်ၵူၼ်းလွႆၶဝ်၊ သိုၵ်းၵူဝ်းၵၢင်ႉသမ်ႉ ယွၼ်းပႃးၵူၼ်းတႆးထႅင်ႈၼၼ်ႉၼႃႇ။ သိုၵ်းဝႃႉၶဝ်ၵေႃႈ မႃးလၢတ်ႈတီႈၵူၼ်းဝၢၼ်ႈဝႃႈ ပေႃးသိုၵ်းတၢင်ႇၶိူဝ်းမႃးယွၼ်းၼႆ ယႃႇပေသူင်ႇပၼ်ဝႆႉ ဝႃႈၼႆဢေႃႈ။ ၸူဝ်ႈသိုၵ်းဝႃႉမႃးယူႇၼႂ်းထုင်ႉမိူင်းယေႃၼႆႉ ၵူၼ်းတၢင်းမိူင်းယၢင်း မိူင်းၵႅတ်ႇ မၢၼ်ႈမၢၵ်ႇ ၸိူဝ်းၼႆႉ ၶဝ်ႈၵႂႃႇႁဵတ်းသိုၵ်းဝႃႉ ၼမ်ႁႅင်းၼႃႇယဝ်ႉ။ ၼႂ်းပီ 2026 ၼႆႉ ၵူၼ်းမိူင်းတႆးပွတ်းႁွင်ႇ ႁူပ်ႉတၢင်းယၢပ်ႇ လွင်ႈၽေးသိုၵ်း လွင်ႈၵၢၼ်ၵႃႉၶၢႆ လွင်ႈၵႂႃႇမႃးယၢပ်ႇၽိုတ်ႇၵူၺ်းဢမ်ႇၵႃး ယွၼ်ႉၸဝ်ႈၵၢၼ်ပၢႆးမၢၵ်ႈမီးလူင် ၸိူဝ်းပဵၼ်ၸၢဝ်းၶိူဝ်းၶႄႇ လုၵ်ႉတၢင်းမိူင်းၶႄႇ မႃးလူင်းတိုၼ်းလၢင်းၼႂ်းမိူင်းတႆးသေ ႁဵတ်းႁႂ်ႈၵူၼ်းပိုၼ်ႉတီႈ ၸိူဝ်းပဵၼ်ၸဝ်ႈသူၼ် ၸဝ်ႈၼႃး ၸဝ်ႈၶုၼ် ၵႃႉတၢင်းၶၢႆ သႅၼ်းလဵၵ်ႉ သႅၼ်းပၢၼ်ၵၢင် ၸိူဝ်းၼႆႉ ယူႇဝႆႉၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ် ဢမ်ႇၶဵင်ႇတႃႉလႆႈႁႅင်းငိုၼ်း ပေႃႈလဵင်ႉၸၢဝ်းၶႄႇ ႁူပ်ႉလွင်ႈၶဵင်ႇတႃႉတင်းၼမ်။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉယဝ်ႉ သိုၵ်းၵူဝ်းၵၢင်ႉ လႆႈၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉ ၼႂ်းၸႄႈဝဵင်းသႅၼ်ဝီ ဢိူင်ႇဝၢၼ်ႈ ၽၢႆႇၼွၵ်ႈဝဵင်းလႃႈသဵဝ်ႈ တေႃႇထိုင် ၸႄႈဝဵင်းၵၢတ်ႇၵဝ်ႇ လၢဝ်ႉၵၢႆႇ ၸႄႈဝဵင်းၵူတ်ႉၶၢႆ ၸိူဝ်းၼႆႉ ပဵၼ်တၢင်းၵၢၼ်သေ ၵဵပ်းသိုၵ်းမႂ်ႇ ယွၼ်းၵူၼ်းၸၢႆး ဢႃႇယု 18 ထိုင် 45 ၶဝ်ႈႁၢပ်ႇတၢမ်းၵၢၼ်သိုၵ်း ၼိုင်ႈဢိူင်ႇလႂ် ဢေႇသုတ်းသွင်ၵေႃႉ။ မၢင်ၸႄႈဝဵင်း 1 လိူၼ် ယွၼ်းၵူၼ်းၼိုင်ႈပွၵ်ႈ၊ မၢင်ၸႄႈဝဵင်း 3 လိူၼ် ၼိုင်ႈပွၵ်ႈၼႆသေ ၸတ်းၵၢၼ်ၵဵပ်းၵူၼ်းသိုၵ်းမႂ်ႇမႃး တီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ် ၵူၼ်းပိုၼ်ႉတီႈလၢတ်ႈၼင်ႇၼႆ ၼႆၶႃႈဢေႃႈ။ ၼႆႉၵေႃႈ တေပဵၼ်ၽွၼ်းယွၼ်ႈ ဢၼ်တႆးတူဝ်တႆးတိုၵ်းၵၼ်ၼႆႉ ၸင်ႇလႆႈပဵၼ်မႃးၸိူင်ႉၼႆ ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ မိၼ်းဢွင်ႇလၢႆႇ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းဝႅတ်ႉၼၢမ်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 26 ၽွင်းလူင်ၼွၵ်ႈမိူင်း တူဝ်တႅၼ်းလူင်ပွင်ၸိုင်ႈမိူင်းဝႅတ်ႉၼၢမ်း ႁွတ်ႈထိုင်ၼေႇပျီႇတေႃႇသေ ႁူပ်ႉထူပ်းၸွမ်း ဢူးမိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း မိူင်းႁူမ်ႈတုမ်သေ မွၵ်ႇႁႂ်ႈၵႂႃႇမိူင်းဝႅတ်ႉၼၢမ်း ပဵၼ်တၢင်းၵၢၼ်ၼႆယဝ်ႉ။ ၶၢဝ်းတၢင်းမိူင်းဝႅတ်ႉၼၢမ်း မိၼ်းဢွင်ႇလၢႆႇ ၽႅၼ်ဝႆႉတေပဵၼ် ၼႂ်းလိူၼ်ၼူဝ်ႇဝႅမ်ႇပႃႇသေ ႁၢင်ႈႁႅၼ်းတေၵႂႃႇဢုပ်ႇဢူဝ်း လွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇလႄႈ လွင်ႈတေႁူမ်ႈၵၼ်ႁဵတ်းသၢင်ႈၼႃႈၵၢၼ်မိူဝ်းၼႃႈ ႁႂ်ႈၵူႈၸိုင်ႈမိူင်း ႁၼ်လီၵမ်ႉထႅမ်ၸွမ်းၼႆယဝ်ႉ။ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း မီးၽႅၼ်ၵၢၼ်တေၵႂႃႇၶဝ်ႈႁူမ်ႈၸွမ်း ပၢင်ၵုမ်ၽူႈၼမ်း မိူင်းၵမ်ႇပူးၶျႃး မိူင်းလၢဝ်း မိူင်းမၢၼ်ႈ မိူင်းဝႅတ်ႉၼၢမ်း လႄႈ ပၢင်ၵုမ်လူင် မႁႃႇပျူႇႁႃႇ ႁူမ်ႈသၢင်ႈပၢႆးမၢၵ်ႈမီး ဢေႇရႃႇဝတီႇ ၸဝ်ႈၽယႃး မႄႈၶွင် ဝႃႈၼႆၼႆၶႃႈ။ လႆႈႁူႉဝႃႈ ၽွင်းလူင်ၵၢၼ်ၼွၵ်ႈမိူင်း မိူင်းဝႅတ်ႉၼၢမ်း ဢွၵ်ႇၶၢဝ်းတၢင်းၵႂႃႇၼေႇပျီႇတေႃႇၼႆႉ ဢုပ်ႇဢူဝ်းလွင်ႈၶၵ်ႉၵၢၼ် ၵပ်းသိုပ်ႇတိတ်းတေႃႇၵၼ် လွင်ႈၵၢၼ်လူင်းတိုၼ်းလၢင်း ၼႂ်းမိူင်းမၢၼ်ႈ ၸဵမ်ၸိူဝ်းၼႆႉ။ တႄႇလိူၼ်ဢေႇပရိူဝ်ႇ ဝၢႆးလင် ဢူးမိၼ်းဢွင်ႇလၢႆႇ လႆႈႁပ်ႉပဵၼ်ၸွမ်ၸိုင်ႈယဝ်ႉၼႆႉ လႆႈသိုပ်ႇဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢိၼ်းတီးယႃး မိူင်းၶႄႇ မိူင်းလၢဝ်း လႄႈ မိူင်းထႆး ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး ပေႃးထိုင်မႃးလိူၼ်သႅပ်ႇထႅမ်ႇပႃႇၸိုင် မီးၽႅၼ်ၵၢၼ်တေၵႂႃႇတီႈမိူင်းၵမ်ႇပူးၶျႃးထႅင်ႈၼႆၶႃႈဢေႃႈ။ ၼႆႉၵေႃႈတေပဵၼ်ၶၢဝ်ႇတၢင်း မိၼ်းဢွင်ႇလၢႆႇ ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉ 4 တႅမ်ႈတၢင်ႇဝႆႉဝႃႈ ၵေႃႉသိုၵ်း PNLA ဢွၼ်ဢဝ်မုင်းႁေႃႁိူၼ်း ႁူမ်ႈၵူၼ်း 78 ၵေႃႉ ယွမ်းတူဝ်ၸူး RCSS/SSA လႄႈ ၽူႈမီးပုၼ်ႈၽွၼ်း တွၼ်ႈငိုၼ်းၼိုင်ႈၵေႃႉ 500,000 ပျႃး ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 27 မိူဝ်ႈဝႃးၼႆႉ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO PNLA ဢွၼ်ဢဝ်လုၵ်ႈလၢင်းၼၢင်းမေး ႁူမ်ႈႁႅင်းၵူၼ်း 78 ၵေႃႉ ပၢႆႈၶဝ်ႈၸူး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းယူႇၼႆယဝ်ႉ။ ၽၢႆႇတၢင်းၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး ၸင်ႇလႆႈႁူမ်ၸူမ်းႁပ်ႉတွၼ်ႈတူၺ်းထိုင်လီငၢမ်းသေ မွပ်ႈဢၢပ်ႈပၼ်ငိုၼ်းတွင်း ၼိုင်ႈၵေႃႉလႂ် 500,000 ပျႃး တႃႇ 78 ၵေႃႉလႄႈ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ် ထၢမ်ၵၢင်ၸႂ်ၸိူဝ်းၶဝ် တေၶႂ်ႈသိုပ်ႇယူႇသဝ်းၵႂႃႇၸိူင်ႉႁိုဝ် ၸဵမ်ၸိူဝ်းၼႆႉယူႇ။ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ၸဝ်ႈၼိုင်ႈ လၢတ်ႈၼႄဝႃႈ ယူႇတီႈမုၵ်ႉၸုမ်းလႆႈႁပ်ႉတွၼ်ႈသေ မွပ်ႈပၼ်ငိုၼ်းတွင်း ၼိုင်ႈၵေႃႉလႂ် 500,000 ပျႃး တင်းမူတ်း 78 ၵေႃႉ ၼႂ်းၵေႃႉသိုၵ်း PNLA ႁူမ်ႈပႃး ၸိူဝ်းပဵၼ်လုၵ်ႈလၢင်းၼၢင်းမေးၶဝ် တွင်ႈထၢမ်ပႃးၵၢင်ၸႂ်ၶဝ် တေၶႂ်ႈႁဵတ်းသၢင်ႈၸိူင်ႉႁိုဝ် ၸဵမ်ၸိူဝ်းၼႆႉ လႆႈၶေႃႈတွပ်ႇဝႃႈ တေၶႂ်ႈမိူဝ်းယူႇႁိူၼ်းသေ ႁဵတ်းၵၢၼ်ႁႃၵိၼ်လွင်ႈတွင်ႉၵႂႃႇၵူၺ်းယဝ်ႉ။ သိုၵ်းတႄႉ ဢမ်ႇၶႂ်ႈႁဵတ်းၸုမ်းလႂ်ယဝ်ႉၼႆလႄႈ ၽၢႆႇတၢင်းႁဝ်းၶႃႈၵေႃႈ လႆႈပွႆႇမိူဝ်းၸွမ်းၼင်ႇၵၢင်ၸႂ်ၶဝ်တုၵ်းယွၼ်းၼၼ်ႉ လၢတ်ႈၼႄၼင်ႇၼႆ။ ပူၼ်ႉမႃးမိူဝ်ႈၽွင်းၸုမ်းလုၵ်ႉၽိုၼ်ႉလႄႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ် ပွတ်းၸႄႈဝဵင်းသီႇသႅင်ႇၼၼ်ႉၵေႃႈ မီးပီႈၼွင်ႉၸၢဝ်းၶိူဝ်း ၵမ်ႈၼမ်ပဵၼ်ပီႈၼွင်ႉပဢူဝ်း လႆႈပၢႆႈၽေးပၢင်တိုၵ်းသိုၵ်းသိူဝ်သေ ၶဝ်ႈမႃးယူႇၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA တင်းၼမ်။ ၽၢႆႇၽူႈမီးပုၼ်ႈၽွၼ်း ၼႂ်းမုၵ်ႉၸုမ်းၵေႃႈ လႆႈႁပ်ႉတွၼ်ႈလႄႈ တူၺ်းထိုင်ပၼ်လွင်ႈယူႇသၢင်ႈၵိၼ်သဝ်း ၸိူဝ်းၶဝ်ႈမႃးယူႇၼႆၶႃႈဢေႃႈ။ ၼႆႉၵေႃႈတေပဵၼ်လွင်ႈလီဢၼ်ၼိုင်ႈၼႆၶႃႈၼေႃႈ။ ဢၼ်တၢင်ႇၸၢဝ်းၶိူဝ်း ပၢႆႈမႃးႁႃတပ်ႉသိုၵ်းၸိုင်ႈတႆးယဝ်ႉ တပ်ႉသိုၵ်းၸိုင်ႈတႆးသမ်ႉ လူလွမ်တူၺ်းထိုင်လုမ်းလႃးပၼ်လႄႈ ထၢမ်ၵၢင်ၸႂ်သေ ႁဵတ်းၸွမ်းၼင်ႇၵၢင်ၸႂ်ၶဝ်ၸိူဝ်းၼႆႉ လႆႈဝႃႈပဵၼ်လွင်ႈလီဢၼ်ၼိုင်ႈၼႆၶႃႈ။